မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 19 ၼႆၶႃႈ လိူၼ်ထူၼ်ႈ 8 2026 ၼႆၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၼႆၶႃႈ လွင်ႈတၢင်း သိုၵ်းယၢင်းလႅင် KIA ၼႆၶႃႈၼေႃႈ လႆႈထုတ်ႇဢွၵ်ႇၼႄ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢၼ်သိမ်းလႆႈတီႈတပ်ႉသိုၵ်းမၢၼ်ႈ ၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ ၼႆၶႃႈဢေႃႈ။ တပ်ႉၵွင်ႁႃႈ တပ်ႉသိုၵ်းယၢင်းလႅင် KIA ၼႆၶႃႈၼေႃႈ လႆႈထုတ်ႇဢွၵ်ႇၼႄ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢၼ်သိမ်းလႆႈတီႈသိုၵ်းမၢၼ်ႈ ၼႂ်းၶၢဝ်းတၢင်း 4 ပီ ၼႆၶႃႈ။ ၼႂ်းဝၼ်းထီႉ 17 လိူၼ်ထူၼ်ႈ 8 2026 ၼၼ်ႉ တူၵ်းမႅၼ်ႈယၢမ်းဝၼ်းၵေႃႇတင်ႈ တပ်ႉၵွင်ႁႃႈ KIA တဵမ် 4 ပီလႄႈ ၸင်ႇလႆႈထုတ်ႇဢွၵ်ႇၼႄ ၶိူင်ႈၵွင်ႈၵၢင်ႇ ၸိူဝ်းဢၼ်သိမ်းလႆႈတီႈသိုၵ်းမၢၼ်ႈၵႂႃႇ ၼႆၶႃႈ။ တီႈၼႂ်းလိၵ်ႈပိုၼ်ၽၢဝ်ႇ ၶွင်တပ်ႉသိုၵ်းယၢင်းလႅင် KIA ၼၼ်ႉ တႅမ်ႈဝႆႉဝႃႈ လွင်ႈဢွင်ႇမၢၼ် ၵူႈပၢင်ၵူႈလွင်ႈ ဢၼ်လႆႈႁပ်ႉမႃး တီႈသဵၼ်ႈတၢင်းယၢဝ်းၼၢၼ်းလူင်ၼႆႉ ပဵၼ်ယွၼ်ႉပိူဝ်ႈလွင်ႈၶတ်းၸႂ် လွင်ႈၽွမ်ႉႁူမ်ႈလႄႈ လွင်ႈႁူႉပုၼ်ႈၽွၼ်းၵေႃႉႁၢၼ် ၼႂ်းတပ်ႉၸုမ်း ၵူႈၵေႃႉၽႂ်မၼ်းသေလႄႈ လွင်ႈၶတ်းၸႂ်တပ်ႉသိုၵ်း တၢင်ႇတပ်ႉၸုမ်း ၼႂ်းၸႄႈမိူင်းယၢင်းလႅင်ၵေႃႈ ယုၵ်ႉယွင်ႈဢဝ်ၵုင်ႇမုၼ်ၸွမ်းယူႇ ၼႆၶႃႈ။ ၽူႈမီးပုၼ်ႈၽွၼ်း တပ်ႉၵွင်ႁႃႈ KIA ၵေႃႉၼိုင်ႈလၢတ်ႈဝႃႈ ၵွင်ႈၵၢင်ႇဢၼ်သိမ်းလႆႈမႃး ၽွင်းႁၢပ်ႇၼႃႈၵၢၼ်ပုၼ်ႈၽွၼ်း ၶဝ်ႈပၢင်တိုၵ်းၼၼ်ႉ ႁဝ်းၶႃႈ ဢမ်ႇလႆႈဢဝ်ၶၢႆၵိၼ် ႁဵတ်းၼမ်ႉတွၼ်းတႃႇမုၵ်ႉၸုမ်း ၵဵပ်းသိမ်းဝႆႉလီသေလႄႈ ၸိူဝ်းၸႂ်ႉတိုဝ်းလႆႈၵေႃႈ ႁဝ်းၶႃႈ ၶိုၼ်းဢဝ်ၸႂ်ႉတိုဝ်းၵႂႃႇယူႇ။ မိူဝ်းၼႃႈမႃးၵေႃႈ ႁဝ်းၶႃႈ တေသိုပ်ႇၽွမ်ႉႁူမ်ႈၵၼ်သေလႄႈ ႁၢပ်ႇထၢမ်းၼႃႈတီႈပုၼ်ႈၽွၼ်း ႁႂ်ႈတဵမ်ထူၼ်ႈၵႂႃႇ ဝႃႈၼႆၶႃႈ။ ၵွင်ႈဢၼ်တပ်ႉၵွင်ႁႃႈ KIA သိမ်းလႆႈ ၼႂ်းပၢင်တိုၵ်းသေလႄႈ ထုတ်ႇဢွၵ်ႇၼႄၼၼ်ႉ တေပဵၼ်သႅၼ်းၵွင်ႈပွတ်း ၵွင်ႈ MA ၵွင်ႈၸၢၵ်ႈၶိူဝ်း မၢၵ်ႇ RPG သႅၼ်းလဵၵ်ႉသႅၼ်းယႂ်ႇ မွၵ်ႈ 100 မဵဝ်း ၸိူဝ်းၼႆႉယူႇ ၼႆၶႃႈၼေႃႈ။ သိုပ်ႇၼၼ်ႉၵေႃႈ ၶုၵ်းထူပ်းယုၵ်ႉယွင်ႈဢဝ်ၵုင်ႇမုၼ် လွင်ႈႁတ်းႁၢၼ်လႄႈ လွင်ႈမီးၼမ်ႉၸႂ် ၸုၼ်ႉပွႆႇၽူႈႁတ်းႁၢၼ် ၸိူဝ်းၼႆႉ လူႇလိူတ်ႈသၢႆၸႂ် ၼႂ်းပၢင်တိုၵ်း ၶၢဝ်းတၢင်း 4 ပီၼႆႉယူႇ ၵူႈယၢမ်း ၼႆၶႃႈ။ ၼင်ႇႁိုဝ်တပ်ႉၵွင်ႁႃႈ ပေႃးတေပၵ်းသဝ်းလႆႈ တေႃႇထိုင်ဝၼ်းမိူဝ်ႈၼႆႉၼၼ်ႉၵေႃႈ ၶွပ်ႈၸႂ်ထိုင်ပႃး ၵူၼ်းမိူင်းၼႂ်းပိုၼ်ႉတီႈ ၸိူဝ်းၸွႆႈထႅမ်ပၼ် ၵူႈလွင်ႈလွင်ႈ ၼႆၼေႃႈ ယူႇၼႆ။ တၢင်းၽၢႆႇတပ်ႉၵွင် KIA တပ်ႉၵွင်ႁႃႈ ၶွပ်ႈၸႂ်ယုၵ်ႉယွင်ႈဢဝ်ၵုင်ႇမုၼ်ၸွမ်းၵႂႃႇယူႇ ၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၼိုင်ႈ တၢင်းၽၢႆႇတပ်ႉသိုၵ်းယၢင်းလႅင်ၶဝ် ၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းၶၢင် KIA ၶဝ် ယိုဝ်းၵူၼ်းၼုမ်ႇတႆးၵေႃႉၼိုင်ႈ တီႈၼိူဝ်သဵၼ်ႈတၢင်း မူႇၸေႊ ၼမ်ႉၶမ်းၼၼ်ႉ ၺႃးၵူၼ်းမိူင်း ႁူမ်ႈၵၼ်ၼႄၵၢင်ၸႂ် ႁေႃႈလိုပ်ႈ ပူတ်းပႅတ်ႈၵဵတ်ႉလၢၼ်ႇ ၼႆၶႃႈ။ ၵူၼ်းသိုၵ်းၶၢင် KIA ဢၼ်ပႂ်ႉဝႆႉတီႈၵဵတ်ႉလၢၼ်ႇ တီႈၼိူဝ်သဵၼ်ႈတၢင်းလူင် မူႇၸေႊ ၼမ်ႉၶမ်း ၸဵင်ႇတႆးပွတ်းႁွင်ႇၼၼ်ႉ ၼႆၼေႃႈ တင်ႈၸႂ်ဢဝ်ၵွင်ႈယိုဝ်းသႂ်ႇ ၵူၼ်းၼုမ်ႇတႆး ဢၼ်ႁေႃႈၵႃးလတ်းၽၢၼ်ႇ တီႈၵဵတ်ႉလၢၼ်ႇၼၼ်ႉသေလႄႈ ထိုင်တီႈလႆႈမၢတ်ႇၸဵပ်းႁၢဝ်ႈႁႅင်း လႆႈဢဝ်တူဝ်သူင်ႇႁူင်းယႃဝႆႉ ၼႆၶႃႈ။ ၼႂ်းဝၼ်းထီႉ 18 လိူၼ်ထူၼ်ႈ 8 2026 ၼႆႉ ၶၢဝ်းယၢမ်းၵၢင်ၼႂ် လႃႈမွၵ်ႈ 10 မူင်း 30 မိၼိတ်ႉၼၼ်ႉ ၵူၼ်းသိုၵ်းၶၢင် KIA ၵေႃႉၼိုင်ႈ ဢၼ်ပႂ်ႉဝႆႉတီႈၵဵတ်ႉလၢၼ်ႇၵဵပ်းၶွၼ်ႇ ဢၼ်မီးတီႈဝၢၼ်ႈႁၢင်ၼမ်ႉလႅင် ၸႄႈဝဵင်းမူႇၸေႊ တင်ႈၸႂ်ဢဝ်ၵွင်ႈယိုဝ်းသႂ်ႇ တၢင်းၼႃႈၵႃးတၢင်ႇသၢႆးလမ်းၼိုင်ႈသေလႄႈ ယွၼ်ႉပိူဝ်ႈမီးၵူၼ်းမၢတ်ႇၸဵပ်းလႄႈ ႁဵတ်းႁႂ်ႈၵူၼ်းမိူင်းႁူမ်ႈၵၼ် ဢွၵ်ႇၼႄၵၢင်ၸႂ် တီႉၺွပ်းၵူၼ်းသိုၵ်း ၵေႃႉဢၼ်ယိုဝ်းၼၼ်ႉဝႆႉ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်လႆႈႁၼ်ၸွမ်းၼၼ်ႉ လၢတ်ႈၼႄၼင်ႇၼႆ။ ၽူႈၸၢႆးၵူၼ်းမိူင်းၼႂ်းပိုၼ်ႉတီႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄဝႃႈ ၵေႃႉဢၼ်ၺႃးယိုဝ်းၼႆႉ ၼႆၼေႃႈ ပဵၼ်ၵူၼ်းၼုမ်ႇတႆးႁဝ်းၶႃႈ။ မၼ်းၸၢႆးႁေႃႈၵႃးတၢင်ႇသၢႆး လူႉတီႈဝၢၼ်ႈၼမ်ႉၸၢင်ႉ တီႈဢၼ်ၵႂႃႇတၢင်းဝဵင်းမူႇၸေႊၼႆလႄႈ ပေႃးမၼ်းၵႂႃႇႁွတ်ႈတီႈလၢၼ်ႇသိုၵ်းၶၢင် KIA တီႈဝၢၼ်ႈႁၢင်ၼမ်ႉလႅင်ၼၼ်ႉ ၸင်ႇလႆႈထုၵ်ႇၺႃးသိုၵ်းၶၢင်ၵေႃႉၼိုင်ႈ ဢၼ်ပႂ်ႉဝႆႉတီႈၵဵတ်ႉလၢၼ်ႇၼၼ်ႉ တင်ႈၸႂ်ဢဝ်ၵွင်ႈယိုဝ်းသႂ်ႇမၼ်းၸၢႆးသွင်ၵမ်း မၢၵ်ႇၵွင်ႈတိူဝ်ႉတီႈႁူဝ်မႃႇလုၵ်ႈၼိုင်ႈ ၽၢႆႇၼိူဝ်ႁူဝ်မႃႇလုၵ်ႈၼိုင်ႈ ထိုင်တီႈလႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းသေလႄႈ ထိုင်ၶၵ်ႉဢၼ်လႆႈမႆႈၸႂ်ဝႆႉသေ လႆႈဢဝ်တူဝ်သူင်ႇယူတ်းယႃတီႈႁူင်းယႃ သူၺ်ႇမူႇၸေႊ ဝႃႈၼႆသေတႃႉ ၵူၺ်းၵႃႈဝႃႈ ႁူင်းယႃတီႈၼႆႈသမ်ႉ ၽၢႆႇၶိူင်ႈယႃႈယႃ ဢမ်ႇပေႃးတဵမ်ထူၼ်ႈလႄႈ ၶိုၼ်းလႆႈဢဝ်ၶၢႆႉသူင်ႇၶဝ်ႈၵႂႃႇယူတ်းယႃတူဝ်ႈတၢင်းမိူင်းၶႄႇၼႆၶႃႈ။ ၵေႃႉထုၵ်ႇၺႃးယိုဝ်းၼႆႉ ၼႆၶႃႈၼေႃႈ လႆႈႁူႉဝႃႈ ၸိုဝ်ႈႁွင်ႉဝႃႈ ၸၢႆးလႅင်းသႂ် ဢႃႇယု 32 ပီ ၸိုဝ်ႈပေႃႈမႄႈ လုင်းသူဝ်း ပႃႇငူၺ်ႇ ၼႆၶႃႈၼေႃႈ တီႈယူႇဝၢၼ်ႈၼမ်ႉၸၢင်ႉ ဢိူင်ႇၼွင်လွင်း ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ လွင်ႈသိုၵ်းၶၢင် KIA ၶဝ်ယိုဝ်းမၼ်းၸၢႆးၼႆႉ ၸွမ်းၼင်ႇၽၢႆႇသိုၵ်းၶၢင် တေဢဝ်ပုၼ်ႈၽွၼ်းပၼ်ၶိုၼ်း ႁႂ်ႈလႆႈလွင်ႈပဵၼ်ထမ်းႁိုဝ် ၼႆၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆၶႃႈ။ ၸုမ်းသိုၵ်းၶၢင် KIA ဢၼ်ယိုဝ်းတၢႆ ၸၢႆးလႅင်းသႂ်ၼႆႉ ပဵၼ်ၼႂ်းတပ်ႉၵွင်မၢႆ 9 တပ်ႉၸုမ်း 6 ပႂ်ႉလၢၼ်ႇၵဵပ်းၶွၼ်ႇဝႆႉယူႇတီႈဝၢၼ်ႈႁၢင်ၼမ်ႉလႅင် ႁႅင်းၵူၼ်းၶဝ်မီးမွၵ်ႈ 17 ၵေႃႉၼႆၶႃႈ။ ၽူႈဢွၼ်ႁူဝ်ၶဝ်ပဵၼ် ပႃႇလၼ်ႇတီး ၸၼ်ႉၸဝ်ႈႁၢၼ် လႆႈႁူႉၼင်ႇၼႆၼႆၶႃႈ။ ၽူႈၸၢႆးၵူၼ်းမိူင်းၼႂ်းပိုၼ်ႉတီႈ သိုပ်ႇလၢတ်ႈပႃးထႅင်ႈဝႃႈ ဝၢႆးသေၵူၼ်းၼုမ်ႇတႆးႁဝ်းၶႃႈၵေႃႉၼိုင်ႈ ၺႃးယိုဝ်းယဝ်ႉ ၵူၼ်းမိူင်းၼႂ်းပိုၼ်ႉတီႈၶဝ် ၶဝ်ႈၵႂႃႇၶွၼ်ႈတုမ်ၵၼ်သေလႄႈ ၼႄၵၢင်ၸႂ် သၢၼ်ၶတ်းလၢႆးႁဵတ်းလၢႆးသၢင်ႈ ၵူၼ်းသိုၵ်း လုၵ်ႈတပ်ႉသိုၵ်းၶၢင် KIA သေလႄႈ ႁႂ်ႈတီႉၺွပ်းဢဝ်တူဝ်ၵူၼ်းသိုၵ်းၵေႃႉဢၼ်ယိုဝ်းၼၼ်ႉဝႆႉ တုၵ်းယွၼ်းႁႂ်ႈႁဵတ်းၸွမ်းလွင်ႈၽဵင်ႇပဵင်းပုၼ်ႈၽွၼ်းပၼ်သေဢမ်ႇၵႃး ႁႂ်ႈ သိုၵ်းၶၢင် KIA ပူတ်းပႅတ်ႈလၢၼ်ႇၶဝ်ၼႆၶႃႈ။ သိုၵ်းၶၢင်ၼႆႉ မႃးပၵ်းၵိၵ်ႈလၢၼ်ႇၶဝ်သေလႄႈ တေၵဵပ်းငိုၼ်းတီႈၵူၼ်းႁေႃႈလူတ်ႉႁေႃႈၵႃး ဢၼ်လတ်းၽၢၼ်ႇၵႂႃႇမႃး ၸဵမ်မိူဝ်ႈလိူၼ်ၵျူႇလၢႆႇၼၼ်ႉယဝ်ႉ။ လွင်ႈၼႆႉ ႁႂ်ႈၵူၼ်းမိူင်းပိုၼ်ႉတီႈၶဝ်ႁၢၼ်ၸႂ်ၼႆၶႃႈ။ မူႇၸေႊလႄႈ ၼမ်ႉၶမ်းၼႆႉ ယၢၼ်ၵႆၵၼ်ယူႇမွၵ်ႈ 19 လၵ်းၵူၺ်းသေလႄႈ ၸွမ်းၸိူဝ်းၼိူဝ်သဵၼ်ႈတၢင်းၼၼ်ႉ တေမီးၵိၵ်ႈလၢၼ်ႇၵူတ်ႇထတ်းလႄႈ ၵဵပ်းၶွၼ်ႇတင်းမူတ်း ဢမ်ႇယွမ်းပႅတ်ႇဢွင်ႈတီႈ။ ၵိၵ်ႈလၢၼ်ႇၶွင်ႇသီႇသိုၵ်းမၢၼ်ႈ မီးသွင်တီႈ၊ ၵိၵ်ႈလၢၼ်ႇတပ်ႉသိုၵ်းတႆး SSPP မီးသွင်တီႈ၊ ၵိၵ်ႈလၢၼ်ႇတပ်ႉသိုၵ်းၵူဝ်းၵၢင်ႉ ၼိုင်ႈတီႈလႄႈ ၵိၵ်ႈလၢၼ်ႇတပ်ႉသိုၵ်းပလွင် မီးသွင်တီႈ၊ ၵိၵ်ႈလၢၼ်ႇသိုၵ်းၶၢင် KIA သမ်ႉမီးၼိုင်ႈတီႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်လၢႆးလၢႆးသၢင်ႈ လွင်ႈမိူၵ်ႈလိူင်ႇၶွင်တၢင်းတပ်ႉသိုၵ်းၶၢင် KIA ၼႆႉၼေႃႈ။ သိုပ်ႇသေၼႆႉ ၶႃႈၶိုၼ်းမႃးထွမ်ႇတူၺ်းၼႆၶႃႈၼေႃႈ တၢင်းၽၢႆႇပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၼႆၶႃႈ။ လႆႈၸတ်းႁဵတ်းပၢင်ၵႅဝ်ႈဝၼ်းၵေႃႇတင်ႈပဵၼ်မႃး SSPP ၶွပ်ႈ 55 ပီတဵမ်ၼႆၶႃႈၼေႃႈ။ ယူႇတီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႆၶႃႈ လႆႈဢွၼ်ႁူဝ်ၸတ်းႁဵတ်းပၢင်ၵႅဝ်ႈဝၼ်းၵေႃႇတင်ႈ ၵိုတ်းပဵၼ်မႃး ပႃႇတီႇမႂ်ႇသုင်ၸိုင်ႈတႆး SSPP ဢွင်ႈတီႈ လၵ်းသဝ်ႁိၼ် ဝၢၼ်ႈပဵင်း ဢိူင်ႇၶုမ်ပၢင် ၸႄႈဝဵင်းဝၢၼ်ႈႁႆး ၸိုင်ႈတႆးပွတ်းၸၢၼ်းၼႆၶႃႈ။ ၼႂ်းဝၼ်းထီႉ 16 လိူၼ်ဢေႃးၵၢတ်ႉ 2026 ၶၢဝ်းယၢမ်းၵၢင်ၼႂ် 8 မူင်း 30 မိၼိတ်ႉၼႆႉၼေႃႈ။ တေႃႇပေႃးထိုင်ၵၢင်ၼႂ် 9 မူင်း 25 မိၼိတ်ႉၼၼ်ႉ SSPP/SSA ၼႆၶႃႈ လႆႈၸတ်းႁဵတ်းပၢင်ၵႅဝ်ႈဝၼ်းၵေႃႇတင်ႈပဵၼ်မႃး ပႃႇတီႇမႂ်ႇသုင်ၸိုင်ႈတႆး SSPP ၶွပ်ႈၶူပ်ႇတဵမ် 55 ပီသေလႄႈ မီးၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း ၵႅမ်ၵေႃႇမတီႇငဝ်ႈငုၼ်းလႄႈ ၵူႈတပ်ႉၵူႈႁွင်ႈၵၢၼ် မုၵ်ႉၸုမ်းၼၢင်းယိင်းငဝ်ႈငုၼ်း ၸုမ်းၼၢင်းႁၢၼ် ႁူင်းႁဵၼ်းသိုၵ်းငဝ်ႈငုၼ်း ႁူင်းႁဵၼ်းသႅင်ၵိုင်ႇမိူင်း ႁူင်းႁဵၼ်းၽူႈမီးၸၼ်ႉသၢႆသိုၵ်း ပေႃႈမႄႈၵူၼ်းမိူင်း ၸဵမ်ၸိူဝ်းၼႆႉ ၶိုၼ်ႈႁွတ်ႈတင်းသဵင်ႈ တေမီးယူႇ 2155 ၵေႃႉၼႆၶႃႈ။ တီႈၼႂ်းပၢင်ၵႅဝ်ႈၼၼ်ႉ ၸွမ်ႁၢၼ်ထိူၼ်ႇမိူင်း မွၵ်ႇလၢတ်ႈၶေႃႈၵႂၢမ်းပိုတ်ႇၽုၺ်ႇပၢင်ၵႅဝ်ႈ ဝၼ်းၵေႃႇတင်ႈပဵၼ်မႃး ပႃႇတီႇမႂ်ႇသုင်ၸိုင်ႈတႆး SSPP ၶွပ်ႈၶူပ်ႇ 55 ပီလႄႈ ဢဝ်ၵုင်ႇဢဝ်မုၼ်ၼိူဝ် ၽူႈႁတ်းႁၢၼ်လုၵ်ႉၽိုၼ်ႉ ၸိူဝ်းလႆႈလူၼိူဝ်ႉလိူတ်ႈသၢႆၸႂ်ၵႂႃႇ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းသေလႄႈ ဢမ်ႇၵႃးၼႆၶႃႈၼေႃႈ လႆႈသပ်းလႅင်းၼႄပႃးဝႃႈ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆႉၼႆႉၼေႃႈ ပုၼ်ႈၽွၼ်းမီးၼိူဝ်ႁူဝ်မၢၵ်ႇၵူၼ်းၵူႈၵေႃႉ လႄႈ လူဝ်ႇလႆႈၽွမ်ႉသဵင်ပဵင်းပၢၵ်ႇၵၼ်သေလႄႈ ႁူမ်ႈႁွမ်းၵၼ် ၶတ်းၸႂ်ႁဵတ်းသၢင်ႈၵႂႃႇ တေႃႇပေႃးထိုင်တီႈယိူင်းမၢႆလူင်ႁဝ်းၼၼ်ႉယူႇ ဝႃႈၼႆၶႃႈ။ ဝၢႆးၼၼ်ႉၵေႃႈ ၶုၼ်သိုၵ်းလူင်ဢွၼ်ႇမိူင်းၼႆႉၼေႃႈ လူဢၢၼ်ႇပိုၼ်လိၵ်ႈ ဢၼ်ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး ယိုၼ်ႈထိုင်ၸူး ဝၼ်းၵေႃႇတင်ႈပႃႇတီႇမႂ်ႇသုင်ၸိုင်ႈတႆး ၶွပ်ႈၶူပ်ႇ 55 ပီသေလႄႈ ၸဝ်ႈသိုၵ်းဢွင်ႇယုၼ်ႉ ၽူႈၼမ်းလုမ်းပွင်ၵၢၼ်သိုၵ်း လႆႈလူဢၢၼ်ႇၼႄပိုၼ်လိၵ်ႈ ဢၼ်ပႃႇတီႇႁူဝ်သိူဝ် SNLD ယိုၼ်ႈၸူး ပၢင်ၵႅဝ်ႈႁူမ်ၸူမ်းတွၼ်ႈဝၼ်းၵိူတ်ႇ ပႃႇတီႇမႂ်ႇသုင်ၸိုင်ႈတႆး ၶွပ်ႈၶူပ်ႇ 55 ပီ ၸဵမ်ၸိူဝ်းၼႆႉပႃးၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ႁႂ်ႈပဵၼ်မၢႆတွင်းဝၼ်းၵိူတ်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆသေလႄႈ ၽူႈၼမ်းၼႂ်းသွင်ၸဝ်ႈ ၸဝ်ႈသိုၵ်းလူင်ၸၢႆးသူးလႄႈ ၸဝ်ႈသိုၵ်းလူင်ၽူင်းႁၢၼ်ၼႆႉၼေႃႈ လႆႈဢွၼ်ႁူဝ် ၽၢႆႇတပ်ႉ ၽၢႆႇဢုပ်ႉပိူင်ႇ ဢိၵ်ႇပႃးတင်း ပေႃႈမႄႈၵူၼ်းမိူင်း တီႈၼႂ်းၸႄႈဝဵင်းမၢႆ 5 သေလႄႈ လႆႈၸတ်းႁဵတ်းပွႆးပိုတ်ႇၶူဝ်မႂ်ႇ ၶူဝ်တႃႈၽႃသွင်ႇ ဢၼ်မီးတီႈၼႂ်းဢိူင်ႇဝၢၼ်ႈဝၢပ်ႈ ၸႄႈဝဵင်းမၢႆ 5 ၵေးသီးၼၼ်ႉယူႇၼႆၶႃႈ။ ၼႂ်းပီ 1971 ၼၼ်ႉၼႆႉၼေႃႈ ဢၼ်ပဵၼ်ၽူႈဢွၼ်ႁူဝ်ၼႂ်းတပ်ႉသိုၵ်းၸိုင်ႈတႆး SSA ၸိူဝ်းပဵၼ်ၸဝ်ႈပိုၼ်းတႆး ၸဝ်ႈသိူဝ်ၶၢၼ်ႇ ၸဝ်ႈသိူဝ်ဝၢႆႇ ၶဝ်ၸဝ်ႈၸိူဝ်းၼႆႉ လႆႈဢွၼ်ႁူဝ်သေလႄႈ ႁူမ်ႈၵၼ်ၼပ်ႉသၢင်ႈ ထတ်းသၢင်တူၺ်းၶိုၼ်း လွင်ႈၶိုၼ်ႈယႂ်ႇ ယွပ်ႈယွမ်းၵၢၼ်လၢႆးလုၵ်ႉၽိုၼ်ႉ ဢၼ်ႁဵတ်းသၢင်ႈဝႆႉၼၼ်ႉသေလႄႈ ႁၼ်ထိုင်ဝႃႈ ၼႂ်းၶၢဝ်းတၢင်း လၢႆးလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆး ၶၢဝ်းတၢင်းတပ်ႉသိုၵ်းၸိုင်ႈတႆး SSA မိူဝ်ႈပူၼ်ႉမႃးၼၼ်ႉ ယွၼ်ႉဢမ်ႇမီးပႃႇတီႇပၢႆးမိူင်းဢွၼ်ႁူဝ်လႄႈ ဢမ်ႇၸၢင်ႈၶိုၼ်ႈယႂ်ႇ။ ၵွပ်ႈပိူဝ်ႈၼၼ် တႃႇဢွၼ်ႁူဝ် လၢႆးလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆသေလႄႈ ၼႂ်းဝၼ်းထီႉ 16 လိူၼ်ထူၼ်ႈ 8 1971 ၼၼ်ႉ ၽူႈဢွၼ်ႁူဝ် ၼႂ်းတပ်ႉသိုၵ်းၸိုင်ႈတႆး ၸင်ႇလႆႈၸတ်းႁဵတ်းပၢင်ၵုမ်လူင် ဝၢၼ်ႈပဵင်း ဢိူင်ႇၶုမ်ပၢင် ၸႄႈဝဵင်းၵေးသီးၼၼ်ႉသေလႄႈ ႁူမ်ႈၵၼ်ၵေႃႇတင်ႈ ပႃႇတီႇမႂ်ႇသုင်ၸိုင်ႈတႆး SSPP မႃးၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် တၢင်းၽၢႆႇပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၼႆႉၼေႃႈ လႆႈၸတ်းႁဵတ်းဝၼ်း ၶွပ်ႈၶူပ်ႇ ဝၼ်းၵေႃႇတင်ႈတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး SSPP ၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶႃႈတင်းသဵင်ႈၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။